မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉ တီႈၶႃႈႁၵ်ႉ တီႈၶႃႈၼပ်ႉယမ် ၵႃႇရဝႃႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈဝႃး ပေႃႈမႄႈပီႈၼွင်ႉထၢမ်ဝႆႉ ဢမ်ႇလႆႈတွပ်ႇၶႃႈ။ မိူဝ်ႈၼႆႉ တူဝ်တၼ်း ယၢမ်းလဵဝ်ၼႆႉ ပဵၼ်ၶၢဝ်းယၢမ်းတၼ်း ၶႃႈတေမႃးတွပ်ႇၵႂၢမ်းထၢမ် ၵႂၢမ်းထၢမ်ဢၼ်ပေႃႈမႄႈပီႈၼွင်ႉထၢမ်မႃး 168 ပွင်ႇဝႃႈသင်ၶႃႈ။ 168 ၼႆႉ ပွင်ႇဝႃႈလီတႄႉတႄႉၶႃႈ။ ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ပွင်ႇဝႃႈငၢႆႈၵူႈမဵဝ်း၊ ပႅတ်ႇ ပွင်ႇဝႃႈမၢၵ်ႈမီး ၼႃႇ။ ၼိုင်ႈ ပဵၼ်ထီႉၼိုင်ႈ ပဵၼ်တႃဝၼ်း၊ ၼိုင်ႈ ပဵၼ်ထီႉၼိုင်ႈ ပွင်ႇဝႃႈတႃဝၼ်း၊ ႁူၵ်း ပွင်ႇဝႃႈငၢႆႈၵူႈမဵဝ်း၊ ပႅတ်ႇ ပွင်ႇဝႃႈသထေး ၼႃႇ၊ ပႅတ်ႇ ပွင်ႇဝႃႈမၢၵ်ႈမီး။ 168 ပွင်ႇဝႃႈ ပဵၼ်ထီႉၼိုင်ႈ ငၢႆႈ ပဵၼ်ၵူၼ်းမီး ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေး။ 6395 ပွင်ႇသင်ၶႃႈ။ ႁူၵ်း ပွင်ႇဝႃႈငၢႆႈၵူႈမဵဝ်း၊ သၢမ် ပဵၼ်ၵူၼ်းၵႅၼ်ႇၶႅင် တူဝ်ႁႅင်း တူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင်။ 39 639 ပဵၼ်တူဝ်ၼပ်ႉဢွင်ႇပေႉပိူၼ်ႈ။ 95 ပဵၼ်ၵူၼ်းႁဵတ်းၵၢၼ်သင်ၵေႃႈ မီးသတိပၺ်ႇၺႃႇ။ မႂ်ႇသုင်ၶႃႈ။ ပေႃႈသြႃႇၶႃႈ။ ဢေႃႈၶႃႈ။ ဢၼ်တီႈၶႃႈၵၼ်ပႆၽႅၼ်ဝႃႈၼၼ်ႉၼႃႇ ဝႃႈ ဢၵမ်ႇၼႃႇ ပေႃႈသြႃႇထၢႆႇထွတ်ႈသူတ်း 30 ၼႃးထီးၼႃႇ။ 30 ၼႃးထီးၶႃႈ ပေႃႈသြႃႇထူဝ်းၶိုၼ်းၼႃႇ။ 6395 ပဵၼ်တူဝ်ၼပ်ႉ ႁဵတ်းၵၢၼ်ပၢႆးမၢၵ်ႈမီး ဢွင်ႇပေႉပိူၼ်ႈ၊ ဝူၼ်ႉသဵၼ်ႈတၢင်းဢွင်ႇပေႉ ႁဵတ်းသဵၼ်ႈတၢင်းဢွင်ႇပေႉ။ ၵူၼ်းၵေႃႉလႂ် တၢင်းႁဵတ်းၵေႃႈႁဵတ်းဢွင်ႇပေႉ၊ တၢင်းႁဵတ်းၵေႃႈႁဵတ်းတႃႇလွင်ႈဢွင်ႇပေႉ၊ တၢင်းဝူၼ်ႉၵေႃႈဝူၼ်ႉတႃႇလွင်ႈဢွင်ႇပေႉ၊ ၵေႃႉၼၼ်ႉပဵၼ်ၽူႈဢွင်ႇပေႉတႃႇသေႇၶႃႈ။ ပေႃးႁဝ်းၶႂ်ႈဢွင်ႇပေႉ ဝူၼ်ႉၵေႃႈႁဝ်းလူဝ်ႇဝူၼ်ႉလွင်ႈဢွင်ႇပေႉၵူၺ်း၊ လၢတ်ႈၵေႃႈႁဝ်းလူဝ်ႇလၢတ်ႈလွင်ႈဢွင်ႇပေႉၵူၺ်း၊ ႁဵတ်းၵေႃႈႁဝ်းလူဝ်ႇႁဵတ်းလွင်ႈဢွင်ႇပေႉၵူၺ်း။ သဵၼ်ႈတၢင်းႁဝ်းၼၼ်ႉ တေလႆႈၵႂႃႇတၢင်းလဵဝ်ၵၼ်ၶႃႈ။ တၢင်းယိူင်းဢၢၼ်း တၢင်းလၢတ်ႈ တၢင်းႁဵတ်း တၢင်းယိူင်းဢၢၼ်း၊ တၢင်းလၢတ်ႈ တၢင်းႁဵတ်း တၢင်းယိူင်းဢၢၼ်း သၢမ်မဵဝ်းၼႆႉ တေလႆႈၵႂႃႇၸွမ်းၵၼ်။ ပေႃးဝႃႈသၢမ်မဵဝ်းၼႆႉၵႂႃႇၸွမ်းၵၼ် ပေႃးဝႃႈသၢမ်မဵဝ်းၼႆႉၵႂႃႇၸွမ်းၵၼ်တႃႇသေႇ ပေႃးၼႆ ဢမ်ႇႁိုင်ဢမ်ႇၼၢၼ်းၵေႃႈ ဢွင်ႇပေႉၶႃႈဢႃႈ၊ ပဵၼ်ၽူႈဢွင်ႇပေႉ။ ပေႃးဝႃႈၽူႈလႂ်ၽႂ်ၶႂ်ႈပဵၼ်ၽူႈဢွင်ႇပေႉ ပေႃးၼႆၸိုင် တၢင်းႁဵတ်း တၢင်းလၢတ်ႈ တၢင်းယိူင်းဢၢၼ်း တေလႆႈၵႂႃႇၸွမ်းၵၼ်တင်းသၢမ်မဵဝ်းၶႃႈ။ ဝူၼ်ႉၵေႃႈဝူၼ်ႉတႃႇလွင်ႈဢွင်ႇပေႉ၊ ႁဵတ်းၵေႃႈႁဵတ်းတႃႇလွင်ႈဢွင်ႇပေႉ၊ လၢတ်ႈၵေႃႈလၢတ်ႈတႃႇလွင်ႈဢွင်ႇပေႉၵူၺ်း။ ယႃႇပေဢဝ်ယုၵ်းယၵ်းမႃးသႂ်ႇၼႂ်းၵွၵ်းႁူဝ်ၶႃႈၼႃႈ၊ ယႃႇပေဢဝ်ယုၵ်းယၵ်းမႃးသႂ်ႇၼႂ်းၵွၵ်းႁူဝ်။ ပေႃးဢမ်ႇၸႂ်ႈဢၼ်ႁဝ်းႁဵတ်းလွင်ႈဢွင်ႇပေႉ ယႃႇပေထွမ်ႇ၊ ပေႃးဢမ်ႇၸႂ်ႈလွင်ႈဢၼ်ပိူၼ်ႈဢွၼ်ႁဵတ်းလွင်ႈဢွင်ႇပေႉ ယႃႇပေတူၺ်းၼႃႈ။ ပေႃးႁဝ်းၵႂႃႇတူၺ်းၼႆ ႁဝ်းတေပႃးၵႂႃႇတၢင်းပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၶႂ်ႈပဵၼ်ၵူၼ်းဢွင်ႇမၢၼ် ပေႃးႁဝ်းၶႂ်ႈပဵၼ်ၵူၼ်းဢွင်ႇပေႉ တၢင်းလၢတ်ႈၵေႃႈႁႂ်ႈလၢတ်ႈလွင်ႈဢွင်ႇပေႉ၊ တၢင်းႁဵတ်းၵေႃႈႁႂ်ႈႁဵတ်းလွင်ႈဢွင်ႇပေႉ၊ တၢင်းဝူၼ်ႉၵေႃႈႁႂ်ႈဝူၼ်ႉလွင်ႈဢွင်ႇပေႉ၊ ၸိူင်ႉၼႆၸင်ႇၵွႆႈဢွင်ႇပေႉၶႃႈဢေႃႈ။ ပေႃးႁဝ်းၵႂႃႇတူၺ်းမဵဝ်းၼိုင်ႈမဵဝ်းၼိုင်ႈၼႆ ၸႂ်ႁဝ်းတေပႃးၵႂႃႇတၢင်ႇမဵဝ်းၼႃႈ။ ပေႃးႁိုင်မႃးတေပဵၼ်ၵူၼ်းႁဵတ်းသင်ဢမ်ႇပဵၼ်တီႈ ၶီႈလႂ်ဢမ်ႇပဵၼ်ၵွၼ်ႈ ဢမ်ႇလႆႈလွင်ႈႁေမဵဝ်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွၵ်းႁူဝ်ႁဝ်းၼႆႉ ႁဝ်းတေဢဵၼ်းဢၢၼ်းသင် ႁဝ်းတေႁဵတ်းသင် ႁဝ်းတေၶိုင်သင် ႁဝ်းတေပူၵ်းပွင်လွင်ႈလႂ် ႁဝ်းတေၶတ်းၸႂ်လွင်ႈလႂ် ႁဝ်းတေဢဵၼ်းဢၢၼ်းလွင်ႈလႂ် ႁဝ်းတေႁဵတ်းလွင်ႈလႂ် ႁဝ်းၶႂ်ႈလႆႈလွင်ႈလႂ်ၵေႃႈ ႁဵတ်းလွင်ႈၼၼ်ႉၵူၺ်း။ မၼ်းတေလႆႈထိုင်လွင်ႈဢွင်ႇပေႉ လွင်ႈဢွင်ႇမၢၼ်။ ၵမ်းၼႆႉ 4289 ပွင်ႇဝႃႈသင်ၶႃႈ။ 4224 ပဵၼ်တူဝ်ၼပ်ႉတၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ။ ပေႃးၽႂ်မီး 4224 ၼႆ တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ။ 28 ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ပဵၼ်ၵူၼ်းဢၵျၢမ်ႇယႂ်ႇ တၢင်းႁဵတ်းတၢင်းသၢင်ႈ ၶိုင်ပွင်လွင်ႈယႂ်ႇ။ 28 82 ပဵၼ်ၵူၼ်းၸႂ်ယႂ်ႇၸႂ်ၵႂၢင်ႈ။ 89 ပဵၼ်လွင်ႈ ၶုၼ်ႁေႃၶမ်း ၼၢင်းႁေႃၶမ်း။ ပေႃးၽႂ်မီး 89 98 ပွင်ႇဝႃႈ တၢင်းယိူင်းဢၢၼ်းယႂ်ႇ မီးပႃႇရမီႇ မီးဢမ်းၼၢတ်ႈ ၸႂ်ထိုင် ၸႂ်ႁတ်း ၸႂ်ႁၢၼ်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ ဢၼ်ၼႆႉ ပေႃႈသြႃႇၶႃႈ။ ဢေႃႈ ၸႂ်ႈၶႃႈ ဢေႃႈ။ ဢေႃႈ။ ဝႃႈႁိုဝ်။ ၵမ်းၼႃႈ ၵမ်းၼႃႈ ဝႆႉၵေႃႈ။ ႁၢင်ႈသိူဝ်ႈၼၼ်ႉၼႃႇ ႁၢင်ႈသိူဝ်ႈၶိူၵ်ႈၼၼ်ႉၼႃႇ မၼ်းၶၢႆတီႈလႂ်ဝႃႈၼႃႇ။ ဢေႃႈ မီးၶၢႆတီႈၵဵင်းမႆႇၶႃႈ တီႈပေႃႈသြႃႇၼႆႉ ယူႇမိူင်းတႆးဢႃႈ ယူႇမိူင်းထႆး။ ယူႇမိူင်းထႆး ယူႇမိူင်းၽၢင်ၼႆႉၶႃႈ။ ဢေႃႈ ဢေႃႈ မီးတီႈပေႃႈသြႃႇ တီႈၵဵင်းမႆႇၼႆႉၶႃႈ။ ဢေႃႈ။ ဢေႃႈၶႃႈ။ ဢေႃႈ မိူင်းၽၢင်ၼႆႉ မီးၼေႃႈ။ မိူင်းၽၢင်ၼႆႉ မီးၶႃႈ။ ဢေႃႈ ဢေႃႈ ႁဝ်းဝႃႈ ၶႂ်ႈသူၼ်ၸႂ်ယူႇၼႃႇ။ ဢေႃႈ ၶႃႈလႆႈၼေႃႈ ယိၼ်းၸူမ်းၶႃႈ ၶႃႈလႆႈၵေႃႈ ဢေႃႈ ပေႃးမႃးၵဵင်းမႆႇ သင်ႇပီႈၼွင်ႉမႃးသိုဝ်ႉၼႃႇ။ ဢေႃႈ။ ၽၢၵ်ႇတႆးၵေႃႉမႃးသိုဝ်ႉပၼ်ၼႃႇ။ ဢေႃႈ တီႈၵထႃႇၼၼ်ႉၼႃႇ ၵထႃႇ ဝိတၵႃႇသၢမ်ၵွင်ၼၼ်ႉၼႃႇ ႁဝ်းဝႃႈ ႁႂ်ႈသြႃႇႁဝ်းလူင်းပၼ်လိၵ်ႈတႆးဢႃႈ။ ဢေႃႈ ပဵၼ်လိၵ်ႈတႆးဢေႃႈၶႃႈ။ တေႃႈလဵဝ်ၼႆႉ ပဵၼ်လိၵ်ႈတႆးဢေႃႈ။ ပဵၼ်တၵႃႇသၢမ်ၵွင် ပေႃးလႆႈလူႇၼႆႉ ယူႇလီၵိၼ်ဝၢၼ်ၶႃႈ။ ပဵၼ်လိၵ်ႈတႆးဢေႃႈၶႃႈ။ ၼိုင်ႈပပ်ႉၼႆႉ ၼိုင်ႈပပ်ႉ 80 ဝၢတ်ႇဢႃႈ 80 ဝၢတ်ႇ ၼိုင်ႈပပ်ႉၶႃႈၼႃႈ။ ဢေႃႈ ဢေႃႈ ၼၼ်ႉၵေႃႈ မီးတီႈၵဵင်းမႆႇၼႆႉၼေႃႈ။ ဢေႃႈ မီးတီႈပေႃႈသြႃႇၼႆႉ မီးတီႈလဵဝ်ၵၼ်ၶႃႈ။ ဢေႃႈ။ ဢေႃႈ။ မႃးဢဝ်ၼႃႈ ပေႃးတၼ်းၵေႃႈ မႃးဢဝ်ၼႃႈ။ ဢေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ ပေႃႈသြႃႇထၢႆႇထွတ်ႈသူတ်းယူႇ။ ဢေႃႈ ၸူမ်းၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၶႃႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ပီႈၼွင်ႉၵေႃႈ ထူဝ်းၶဝ်ႈမႃး။ ဢၼ်ၵေႃႉၼႆႉ ဢမ်ႇလွတ်ႈၼႃႈၶႃႈ ဢမ်ႇလွတ်ႈမုင်ႈမွင်း လွင်ႈႁိူဝ်ႈႁိူင်းတိုၼ်းမႃး ဢမ်ႇႁၢင်ႉ။ 0622498846 ဢၼ်ၼႆႉ လီၵူႈတူဝ်ၶႃႈၼေႃႈ။ 62 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ 22 ပဵၼ်ၵူၼ်းတွင်းၸႃးတွင်းၵိုမ်း၊ 24 တၢင်းႁၵ်ႉလီငိုၼ်းလီ၊ 49 ပဵၼ်ၵူၼ်းပၢႆးဝူၼ်ႉလႅတ်း၊ 98 ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ၊ 88 ပဵၼ်ၵူၼ်းၸႂ်ႁတ်းၸႂ်ႁၢၼ်၊ ယဝ်ႉၵေႃႈ 84 ပဵၼ်ၵူၼ်းဢၼ်ဢမ်ႇဝႆႉၸႂ်ပိူၼ်ႈ ဢမ်ႇဝၢင်းၸႂ်ပိူၼ်ႈ၊ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းမီးတၢင်းသတိ လွပ်ႈၶွပ်ႇလီ။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈၼေႃႈ။ ၵမ်းၼႆႉသမ်ႉ 0993894524 ဢၼ်ၼႆႉ 099 ၼႆႉ ပွင်ႇဝႃႈ လီၵူႈမဵဝ်းၶႃႈၼေႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ 38 ပဵၼ်ၵူၼ်းၸႂ်လႅတ်း တၢင်းႁဵတ်းၵေႃႈလႅတ်း ပၢႆးဝူၼ်ႉၵေႃႈလႅတ်း တၢင်းလၢတ်ႈၵေႃႈလႅတ်း သူပ်းၵေႃႈလႅတ်း ႁႅင်းၵေႃႈယႂ်ႇ ပဵၼ်ၵူၼ်းၵႆႉတူင်ႉၵႆႉၼိုင် ပဵၼ်ၵူၼ်းလႅတ်းသႅဝ်းၶႃႈ။ 38 ၼႆႉ ဢွၵ်းဢေႃၵေႃႈလႅတ်း တိၼ်မိုဝ်းၵေႃႈလႅတ်း တူဝ်ၶိင်းၵေႃႈလႅတ်းၶႃႈ။ 38 83 89 ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇၶႃႈ။ လၢတ်ႈသင်ၵေႃႈ ပိူၼ်ႈၼပ်ႉယမ် ပိူၼ်ႈထွမ်ႇၵႂၢမ်းၵူႈမဵဝ်း။ 94 ပဵၼ်ၵူၼ်းပၢႆးဝူၼ်ႉလႅတ်း ပဵၼ်ၵူၼ်းမီးဝႆႉၽိပ်ႉလီ။ 945 549 ပဵၼ်ၵူၼ်းလၵ်းလႅမ်ၶႃႈ။ ပေႃးၽႂ်ၶႂ်ႈပဵၼ်ၵူၼ်းလၵ်းလႅမ် ႁႂ်ႈၸႂ်ႉ 549 ၼႃႈ။ 549 ၼႆႉ လၵ်းလႅမ်တႄႉတႄႉၶႃႈ။ 52 52 ၼႆႉ ၽူႈယိင်းႁၵ်ႉၶႃႈၼေႃႈ။ 24 ပဵၼ်ၵူၼ်းတၢင်းႁၵ်ႉလီငိုၼ်းလီ ဢၼ်ၼႆႉ လီၵူႈတူဝ်ၶႃႈၼေႃႈ။ ၵမ်းၼႆႉ ၼၢင်းၸၢမ်ပွႆး 0951155732 ဢၼ်ၼႆႉ ဢမ်ႇလီၸႂ်ႉ ၵွပ်ႈပိူဝ်ႈဝႃႈ မီး 73 ၼႃႈ၊ 73 ယူႇတၢင်းပၢႆၼႃႈ၊ 73 ယူႇတၢင်းပၢႆၼႆႉ တုၵ်ႉၶတူဝ် တုၵ်ႉၶၸႂ်ၶႃႈၼႃႈ။ ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ ၼၢင်းၸၢမ်ပွႆး ဢၢၼ်ႇယဝ်ႉ၊ ဢၼ်ၼႆႉၵေႃႈ ဢၢၼ်ႇယဝ်ႉၶႃႈ 524 ၼႆႉ။ ၼၢင်းၸၢမ်ပွႆး ဢၢၼ်ႇယဝ်ႉၶႃႈ။ ၵမ်းၼႆႉႁႃႉ ၶိၼ်ယုၼ်ႉၼႃႈၶႃႈၼေႃႈ၊ ၶိၼ်ယုၼ်ႉ ၼၢင်းၶိၼ်ယုၼ်ႉ ဢၼ်ၼႆႉ 0924619486 ၶႃႈၼေႃႈ။ ဢၼ်ၼႆႉ 92 ၼႆႉ ပဵၼ်ၵူၼ်းႁၢင်ႈလီၶႃႈ။ 92 ၼႆႉ ပဵၼ်ၵူၼ်းလဝ်း ပဵၼ်ၵူၼ်းႁၢင်ႈလီ။ 24 တၢင်းႁၵ်ႉလီငိုၼ်းလီ။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 61 ပဵၼ်ၵူၼ်းမီးပၢႆးဝူၼ်ႉလီ ၺၢၼ်ႇပိင်ႇၺႃႇ တွၼ်ႈတႃႇႁဵတ်းပၵ်းပိူင် ၸီးၵၢၼ်း တႅတ်ႈၼႅတ်ႈတႅတ်ႈတေႃးလီ။ 19 ပဵၼ်ၵူၼ်းမီးသၢႆလႅင်း ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ်။ 94 ပဵၼ်ၵူၼ်းလၵ်းလႅမ် ပၢႆးဝူၼ်ႉလႅတ်း လၢတ်ႈၵႂၢမ်းၶႄႇ လၢတ်ႈၵႂၢမ်းဢင်းၵိတ်ႉၵေႃႈ ပီႇလီ။ 84 48 ပဵၼ်ၵူၼ်းတီႈဢမ်ႇဝႆႉၸႂ်ပိူၼ်ႈငၢႆႈငၢႆႈၼႃႇ၊ ပဵၼ်ၵူၼ်းမီးသတိလွပ်ႈၶွပ်ႇဝႆႉတႃႇသေႇ။ 86 68 ပဵၼ်ၵူၼ်းႁႃငိုၼ်းလႆႈလၢႆတၢင်း ႁႃငိုၼ်းလႆႈငၢႆႈၼႃႇ။ ဢၼ်ၼႆႉ ၸႂ်ႈလႄႈၶႃႈ။ ၼၢင်းၸၢမ်ပွႆးၼႆႉ ၼၢင်းၵၼ်ႇတေႃးၶႃႈၼေႃႈ၊ ၼၢင်းၸၢမ်ပွႆး ႁႃမႂ်ႇၼႃႇ၊ ပေႃးဝႃႈမီး 73 ၼႃႇ ၼၢင်းၸၢမ်ပွႆး။ ၽွၼ်ႉသၢၼ် 0946698828 ဢၼ်ၼႆႉ လီၵူႈတူဝ်ၶႃႈၼေႃႈ။ 94 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 66 ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း မေႃယု မေႃၶူဝ် မေႃပျႃး။ 69 လႆႈငိုၼ်းလီ။ 98 89 မီးဢမ်းၼၢတ်ႈ မီးပႃႇရမီႇ။ 88 ပဵၼ်ၵူၼ်းလၵ်းလႅမ် ႁတ်းႁၢၼ် လႅတ်းသႅဝ်း။ 828 ပဵၼ်ၵူၼ်းမေႃႁႃငိုၼ်းလႆႈၼမ်ၶႃႈ။ မႂ်ႇသုင်ၶႃႈ။ ပေႃး 11 မူင်း ပႂ်ႉတီႈၸွမ်းတၢင်းၶႃႈ၊ 11 မူင်း ထိုင်ႁိူၼ်းယဝ်ႉၼႃႇ။ ဢေႃႈၶႃႈ ၸူမ်းၶႃႈ ႁႂ်ႈမၼ်းၼမ်ၼမ်ၶႃႈ။ ၸူမ်းၶႃႈ ၸူမ်းၶႃႈ ၶွပ်ႈၶုၼ်းၶႃႈ။ ဢေႃႈၶႃႈ 11 မူင်း ပႂ်ႉႁပ်ႉၸွမ်းတၢင်းဝႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ဢူးသႃႇ သႅၼ်ငၢမ်း မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၶမ်းလဵၵ်ႉ မႂ်ႇသုင်ၶႃႈ ၼႃႈ။ သြႃႇ ဢႃႇၸၢၼ်ႇလႅင်းၶိူဝ်းသုင် မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်မိူၼ်ၵၼ်ၶႃႈ။ ပႃႈတွႆးၼႃႈ မႂ်ႇသုင်ၶႃႈ။ ၼၢင်းၸၢမ်ပွႆး မႂ်ႇသုင်ၶႃႈ။ ယဝ်ႉၵေႃႈ လုင်းလူင်ၼႆၶႃႈၼေႃႈ မႂ်ႇသုင်ၶႃႈ။ ၶိၼ်ႇယုၼ်ႉ မႂ်ႇသုင်ၶႃႈ။ ယဝ်ႉၵေႃႈ ၶမ်းလဵၵ်ႉ မႂ်ႇသုင်ၶႃႈ။ ၸၢႆးလွႆ မႂ်ႇသုင်ၶႃႈ။ ၵိၼ်ၼမ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈၵိၼ်ၼမ်ႉမၢၵ်ႇမႆႉ ၸိူင်ႉလုင်းသြႃႇၼႆႉၵေႃႈ သင်ႇမႃးၼႃႈ လုင်းသြႃႇၶၢႆ ၼႆႉၶႃႈ မၢၵ်ႇမႆႉၶႃႈ။ ဢၼ်ၼႆႉပဵၼ်မၢၵ်ႇၸၢင်ႈၶႃႈ ၽွင်မၢၵ်ႇၸၢင်ႈ။ ပေႃးဝႃႈ ၽူႈလႂ် ၸဝ်ႈလႂ်ၵေႃႈလႆႈ ၶႂ်ႈၵိၼ်မၢၵ်ႇၸၢင်ႈၼႃႈ မၢၵ်ႇၸၢင်ႈၼႆႉ တမ်ၽွင်ႁႂ်ႈၵေႃႈ ၼွၵ်ႈၼမ်ႉၵိၼ်ၶႃႈ။ ဢဝ်မႃးသႂ်ႇၼႂ်းၶူတ်ႇၼမ်ႉႁႂ်ႈၼႆၵိၼ်ၶႃႈ ၼႆၶႃႈ။ ပေႃးသႂ်ႇၼႂ်းၶူတ်ႇၼမ်ႉမၼ်းၵေႃႈ ၵိၼ်လႆႈၵမ်းလဵဝ်ၶႃႈ။ ပဵၼ်မၢၵ်ႇမႆႉၶႃႈ ၼႃႈ ပဵၼ်မၢၵ်ႇၸၢင်ႈ။ ပေႃးၽႂ်ၶႂ်ႈၵိၼ်ၵေႃႈ သင်ႇမႃးၶႃႈၼႃႈ လုင်းသြႃႇၶဝ်ၶၢႆၶႃႈ။ မႂ်ႇသုင်ၶႃႈ ၸၢႆးမိူင်းသႂ် 0956898979 ဢၼ်ၼႆႉ လီၵူႈတူဝ်ၶႃႈၼေႃႈ။ 95 ပဵၼ်ၵူၼ်းမီးလၢပ်ႈ လၢပ်ႈလီ ပဵၼ်ၵူၼ်းၸႂ်လီ။ 95 ၼႆႉ ပဵၼ်ၵူၼ်းမီးတြႃးၼႂ်းၸႂ်။ 5665 5665 ပဵၼ်သထေး ပဵၼ်ၵူၼ်းမၢၵ်ႈၵူၼ်းမီး မေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ 68 ပဵၼ်ၵူၼ်းလႆႈငိုၼ်းငၢႆႈ ႁႃငိုၼ်းလႆႈငၢႆႈ။ 89 မီးဢမ်းၼၢတ်ႈ မီးပႃႇရမီႇၶႃႈ။ 89 98 မီးဢမ်းၼၢတ်ႈ မီးပႃႇရမီႇ။ 97 79 ႁဵတ်းသင်ၵေႃႈ ဢွင်ႇငၢႆႈၶႃႈၼေႃႈ၊ ႁဵတ်းသင်ၵေႃႈ ဢွင်ႇငၢႆႈ ဢွင်ႇတႄႉတႄႉၶႃႈ။ 97 79 ၼႆႉ ပေႃးလႆႈတေဢွင်ႇ ဢွင်ႇတႄႉတႄႉၶႃႈ။ ၸၢမ်ႇမိူင်း ႁိူင်းသႂ် မႂ်ႇသုင်ၶႃႈ။ 093737377778 637 637 71။ ဢေႃႈ ဢၼ်ၼႆႉၼႆႉ ႁႃဢၼ်မႂ်ႇၶႃႈလႃႈၼႃႈ၊ ႁႃဢၼ်မႂ်ႇလႃႈ။ ဢၼ်ၼႆႉတႄႉ ပေႃးသြႃႇၸႂ်ႉႁႃမႂ်ႇၵမ်းလဵဝ်ၼႃႈ၊ မၼ်းဢမ်ႇလီၸႂ်ႉ မၼ်းဢမ်ႇလီၸႂ်ႉ၊ ယႃႇပေၸႂ်ႉလႃးလႃးၸိူင်ႉၼႆၼႃႈ။ မီးၽေးၼမ်ၼႃႇၶႃႈ၊ တူဝ်တုၵ်ႉၶ ၸႂ်တုၵ်ႉၶ ယင်းမီးၽေးထႅင်ႈၶႃႈ။ ၽေးၵိုင်ႉၵၢင်ႉၶႃႈ၊ ပဵၼ်ၽေးၵိုင်ႉၵၢင်ႉၼေႃႈ။ ဢၼ်ၼႆႉႁႃမႂ်ႇၼႃႈ။ မႂ်ႇသုင်ၶႃႈ ၵူၼ်းလီ ที่มีค่า ၵူၼ်းလီၼႆႉ မီးၵႃႈၶၼ်ၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၸၢႆးလွႆ 0933656939။ 93 ႁဵတ်းသင်ၵေႃႈ ပေႉပိူၼ်ႈ၊ လၢတ်ႈၵေႃႈ လၢတ်ႈလွင်ႈတႃႇပေႉပိူၼ်ႈ၊ ဝူၼ်ႉၵေႃႈ ဝူၼ်ႉလွင်ႈတႃႇတေပေႉပိူၼ်ႈ၊ ႁဵတ်းၵေႃႈ ႁဵတ်းလွင်ႈတႃႇတေပေႉပိူၼ်ႈၼႃႈ။ တင်းဝူၼ်ႉ တင်းလၢတ်ႈ တင်းႁဵတ်း ႁႂ်ႈၵႂႃႇၸွမ်းၵၼ် တင်းသၢမ်မဵဝ်းၼႃႈ။ လၢတ်ႈၵေႃႈ လၢတ်ႈလွင်ႈပေႉပိူၼ်ႈတႃႇသေႇ၊ ဝူၼ်ႉၵေႃႈ ဝူၼ်ႉလွင်ႈတႃႇပေႉပိူၼ်ႈတႃႇသေႇ၊ ႁဵတ်းတူဝ်ထူပ်းၵေႃႈ ႁဵတ်းလွင်ႈပေႉပိူၼ်ႈတႃႇသေႇၼႃႈ။ ပေႃးႁဵတ်းတင်းသၢမ်မဵဝ်းၸွမ်းၵၼ်ၵေႃႈ ပဵၼ်ၽူႈဢွင်ႇပေႉ။ ဢၼ်ၼႆႉပဵၼ်တူဝ်ၼပ်ႉဢွင်ႇပေႉၶႃႈ။ 93 39 ဢွင်ႇပေႉပိူၼ်ႈ။ 33 ပဵၼ်ၵူၼ်းတူဝ်ၶိင်းၵႅၼ်ႇၶႅင်ၶႃႈ။ 33 ၼႆႉ ပဵၼ်ၵူၼ်းတူဝ်ၶိင်းၵႅၼ်ႇၶႅင်။ 36 တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ။ 65 ပဵၼ်သထေး မေႃႁႃငိုၼ်းလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ 56 65 ႁႃငိုၼ်းလႆႈလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ 69 69 ၼႆႉ ပဵၼ်ၵူၼ်းလႆႈငိုၼ်းငၢႆႈ လႆႈငိုၼ်းၼမ် လႆႈငိုၼ်းလီ။ 39 93 ပဵၼ်ၽူႈဢွင်ႇပေႉ ၽူႈဢွင်ႇမၢၼ်၊ ႁဵတ်းၵၢၼ်ၵေႃႈ ႁဵတ်းလွင်ႈဢွင်ႇပေႉ၊ လၢတ်ႈၵေႃႈ လၢတ်ႈလွင်ႈဢွင်ႇပေႉ၊ ဝူၼ်ႉၵေႃႈ ဝူၼ်ႉလွင်ႈဢွင်ႇပေႉ တေပဵၼ်ၽူႈဢွင်ႇပေႉ။ မႂ်ႇသုင်ၶႃႈ อยากพบ เธอ อีก ครั้งหนึ่ง 06289845994 ဢၼ်ၼႆႉ 62 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈၼေႃႈ။ 6226 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 29 ပဵၼ်ၵူၼ်းႁၢင်ႈလီ ၼၢင်းသမီးၶဝ်ၸႂ်ႉၶႃႈ။ 29၊ 294၊ 249၊ 429 ပဵၼ်တူဝ်ၼပ်ႉ ၼၢင်းသမီးၶဝ်ၸႂ်ႉ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇ။ 95 ပဵၼ်ၵူၼ်းၸႂ်တြႃး ၸႂ်တြႃး မီးလၢပ်ႈၼႃႇ။ 53 ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ။ 32 တူဝ်ၼပ်ႉမဵတ်ႉတႃႇလီ ဢၸုၼ်းလီ။ 328 လႆႈငိုၼ်းၵွၼ်ႈယႂ်ႇ။ 2899 ပဵၼ်တူဝ်ၼပ်ႉ ၼူၵ်ႉႁၢင်ႇသႃႇၼႃႇ ၼူၵ်ႉႁၢင်ႇသႃႇ ၼူၵ်ႉယုင်းၼႆၵေႃႈလႆႈ။ ၼူၵ်ႉယုင်းၼႆႉ ယူႇၼႂ်းမိူင်းတႆးႁဝ်း။ ၼူၵ်ႉယုင်းၼႆႉ ပၼ်လၢပ်ႈၶႃႈ။ ၼူၵ်ႉယုင်းၼႆႉ ပၼ်လၢပ်ႈ။ ပေႃးဝႃႈ ပေႃးၽႂ်ၶႂ်ႈမီးလၢပ်ႈၼႆၵေႃႈ ၵႂႃႇသိုဝ်ႉဢဝ် ႁၢင်ၼူၵ်ႉယုင်း သွင်ဢၼ်ၶႃႈ။ ႁၢင်ၼူၵ်ႉယုင်းၼႆႉ ဢဝ်သွင်ဢၼ်ၵူၺ်း၊ ယႃႇပေဢဝ်သၢမ်ဢၼ်၊ ယႃႇပေဢဝ်ႁႃႈဢၼ်၊ ယႃႇပေဢဝ်လၢႆဢၼ်။ ႁၢင်ၼူၵ်ႉယုင်းၼႆႉ ဢဝ်သွင်ဢၼ်ပေႃးၶႃႈ၊ ဢဝ်သွင်သဵၼ်ႈၵူၺ်း။ ဢဝ်မႃးပၵ်းဝႆႉၼႂ်းႁိူၼ်းႁဝ်းၶႃႈ။ ယဝ်ႉၵေႃႈ တႆႈတဵၼ်းႁွမ် ၵူႈဝၼ်းၵူႈဝၼ်းၶႃႈၼႃႈ။ ပေႃးၸိူင်ႉၼၼ်ၼႆ လၢပ်ႈလီၼႃႇၶႃႈ၊ ႁၢင်ၼူၵ်ႉယုင်းၶႃႈၼႃႈ။ ၼူၵ်ႉယုင်းၼႆႉ ပဵၼ်တူဝ်မီးလၢပ်ႈၶႃႈ၊ ပၼ်လၢပ်ႈ ပဵၼ်ၶိူင်ႈမၢႆ ပီႈၼွင်ႉတႆး မိူင်းသိပ်းသွင်ပၼ်းၼႃးၶဝ်ၼႃႈ။ ႁၢင်ၼူၵ်ႉယုင်းၼႆႉ ပိူၼ်ႈဢဝ်ပဵၼ်ဢၼ်မင်ႇၵလႃႇလီပိူၼ်ႈၼႃႈ။ ပီႈၼွင်ႉႁဝ်း တီႈၼႂ်းမိူင်းတႆးႁဝ်းၵေႃႈ ႁဵတ်းမိူၼ်ၵၼ်ၼႃႈ။ တီႈမိူင်းတႆးႁဝ်း ပီႈၼွင်ႉတႆးႁဝ်း တီႈယူႇၼႂ်းမိူင်းၶႄႇ တီႈၵူႈတီႈတီႈၼႆႉ ၶဝ်ၼပ်ႉယမ်ဝႃႈ ႁၢင်ၼူၵ်ႉယုင်းၼႆႉ ပဵၼ်ၼူၵ်ႉမင်ႇၵလႃႇလီ။ ဢဝ်ပၵ်းဝႆႉတီႈတႂ်ႈတဵၼ်းႁႃႉ၊ ဢဝ်သွင်ဢၼ် သွင်ဢၼ်ၶႃႈၼႃႈ၊ လၢပ်ႈလီၵႄႈ။ ၵမ်းၼႆႉသမ်ႉ မႂ်ႇသုင်ၶႃႈ ၼၢင်းၸၢမ်ပွႆး၊ မႂ်ႇသုင်ၶႃႈ ၵူၼ်းလီတီႈမီးၶႃႈ၊ မႂ်ႇသုင်ၶႃႈ။ ပေႃႈသြႃႇ သိုဝ်ႉမၢႆၽူင်း တေလႆႈသိုဝ်ႉဢၼ်လႂ် ပုၼ်ႈတႃႇၵူၼ်းဝၼ်းသုၵ်းၶႃႈ။ ၵူၼ်းဝၼ်းသုၵ်းၼႆႉ သိုဝ်ႉ 5636၊ 5636၊ 5636၊ 639 ၼႃႈ၊ 639၊ 6539၊ 5639 ၼႃႈ၊ ၵူၼ်းဝၼ်းသုၵ်း။ 61၊ 63၊ 69၊ 64၊ 62၊ 63၊ 61 ၸိူဝ်းၼႆႉ တူဝ်ၼပ်ႉၵူၼ်းဝၼ်းသုၵ်း ၸႂ်ႉတိုဝ်းလႆႈၶႃႈ။ ပိူဝ်းထူဝ်းၼႆႉ ၸွင်ႇၶႅမ်ႉၶႃႈ၊ 0945344095။ တူဝ်ၼပ်ႉ ဢၼ်ၼႆႉ လူဝ်ႇႁႃမႂ်ႇၶႃႈၼႃႈ။ ဢတိၵ်ႈပႄႇမၼ်းၶႅမ်ႉ ႁႃမႂ်ႇၶႃႈ။ ယူႇတႂ်ႈႁူမ်ႈငဝ်းပေႃႈမႄႈ 09938566770။ ဢၼ်ၼႆႉမီး 67 ၶႃႈၼေႃႈ။ ပေႃးမီး 67 တႄႉ လူဝ်ႇလႆႈပႅတ်ႈဢႃႈၶႃႈ။ ယႃႇပေၸႂ်ႉၶႃႈၼႃႈ၊ 67 ယႃႇပေၸႂ်ႉ။ 67 ၼႆႉ လူႉယႂ်ႇသုမ်းလူင် ၵွႆးႁိုင်ၵွႆးၽၢၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈသြႃႇၶႃႈ၊ ယိၼ်းၸူမ်းမိူၼ်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ၊ ႁႂ်ႈမီးတၢင်းယူႇလီသိူဝ်းၸႂ်ၶႃႈ။ ဢေႃႈၶႃႈ မိူၼ်ၵၼ်ၶႃႈ၊ ႁႂ်ႈမီးတၢင်းယူႇလီသိူဝ်းၸႂ်ၶႃႈ။ ႁႂ်ႈလုင်းသြႃႇႁဝ်း ဢႃႇယုယိုၼ်းယၢဝ်းသေၵမ်းၶႃႈ။ ဢေႃႈ မိူၼ်ၵၼ်ၶႃႈ၊ သူၸဝ်ႈၵေႃႈ ႁႂ်ႈဢႃႇယုယိုၼ်းယၢဝ်းမိူၼ်ၵၼ်ၶႃႈၼေႃႈ။ မိူၼ်ၵၼ်ၶႃႈ၊ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်းၶႃႈ၊ မိူၼ်ၵၼ်ၶႃႈ။ ဢသၢၵ်ႈၶႃႈ 60 ယဝ်ႉ ၵေႃႈယင်းတိုၵ်ႉၼုမ်ႇယူႇ ပေႃးဝႃႈၵိၼ်မၢၵ်ႇမႆႉၵူႈဝၼ်း။ ဢေႃႈၶႃႈ ၸႂ်ႈ၊ ပေႃးၵိၼ်မၢၵ်ႇမႆႉၼမ်ၼႆ ၼၢၼ်းထဝ်ႈၶႃႈ။ ဢေႃႈ ၵိၼ်မၢၵ်ႇမႆႉၼမ် ၼၢၼ်းထဝ်ႈၼႃႈ ၼႃႈ၊ ၵိၼ်မၢၵ်ႇမႆႉၼမ် ၼၢၼ်းထဝ်ႈ၊ ပေႃးၵိၼ်ၶဝ်ႈသမ်ႉ ႁႅင်းယႂ်ႇၼႃႈ။ ဢၼ်ၼႆႉၶႅမ်ႉၶႃႈ။ မႆႉၶႂ်ႈယွမ် မႆႉၶႂ်ႈယွမ် 0807676 ဢၼ်ၼႆႉဢမ်ႇလီၶႃႈၼေႃႈ။ 0807676 ဢၼ်ၼႆႉၵေႃႈဢမ်ႇလီၶႃႈ။ ဢေႃႈ မၼ်းပဵၼ်သွင်ပိူဝ်း ဢမ်ႇလီၶႃႈ။ ဢၼ်ၼႆႉပႅတ်ႈတင်းသွင်ဢၼ်ၶႃႈၼေႃႈ။ ၸၢႆးၶမ်းၵျေႃႇ 09404196226 ဢၼ်ၼႆႉမီးသုၼ်ၶႃႈ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႆႉၶႂ်ႈယွမ် ႁႃမႂ်ႇၶႃႈ။ ယွၼ်း တူဝ်ၼပ်ႉလီၶႃႈ။ တူဝ်ၼပ်ႉလီၶႃႈ၊ တူဝ်ၼပ်ႉလီ ဢၼ်ပုၼ်ႈတႃႇလီၵူႈၵေႃႉၼႆႉတႄႉ 424၊ 464၊ 56၊ 5665၊ 6336၊ 6226၊ 6116၊ 6996၊ 5995 ၼႃႈ လီၵူႈတူဝ်။ ၸိူဝ်းၼႆႉၼႆႉ ၸႂ်ႉလႆႈၵူႈၵေႃႉ။ 1551၊ 1991၊ 2442 2882 2992 6556 6336 6996 ၼႃႇ။ ၸိူဝ်းၼႆႉ ၸႂ်ႉလႆႈတီႈလဵဝ်။ 7887 ၸိူဝ်းၼႆႉၼႃႇ ၸႂ်ႉလႆႈၵူႈၵေႃႉၶႃႈ။ 8998 ၵေႃႈ ၸႂ်ႉလႆႈၶႃႈ။ 09964535851 ဢၼ်ၼႆႉလီၶႃႈ လီၵူႈတူဝ်ၶႃႈ။ 99 ပဵၼ်ၵူၼ်းၵျူဝ်ႇလီၵျူဝ်ႇၶႅင်။ 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 45 54 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးသတိပိင်ႇၺႃႇ လၵ်းလႅမ် လႅတ်းသႅဝ်း။ 53 ပဵၼ်ၵူၼ်းမီးဢမ်းၼၢတ်ႈပႃႇရမီႇ။ 58 ပဵၼ်ၵူၼ်းပၢႆးဝူၼ်ႉ ဝႆၽိပ်ႉလႅတ်း ပဵၼ်ၵူၼ်းတၢင်းဝူၼ်ႉလႅတ်း ပိင်ႇၺႃႇလႅတ်းၼႃႇ။ 85 58 လီ။ 51 15 ၵူၼ်းလူင်ၸွႆႈထႅမ် ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးထမ်းတြႃးၼႂ်းၸႂ် ၼႆၵေႃႈ ၶႅမ်ႉ။ 0841259847 ၶႃႈ။ ဢၼ်ၼႆႉမီး 12 ၼႃႇ၊ ပေႃးမီး 12 ၼႆ ႁႃမႂ်ႇၶႃႈ။ 061597878786 ဢလူဝ်ႇ ၶႅမ်ႉၸႃႉ ဢၼ်ၼႆႉ ၼႆႉတႄႉ မီးငိုၼ်းၼမ်ထူၼ်ႈဢႃႉ။ ပေႃးၽႂ်မီး 828 ပေႃးၽႂ်မီး 878 ၼၼ်ႉ ၵေႃႉၼၼ်ႉ မီးငိုၼ်းၼမ်ထူၼ်ႈဢႃႉၼႃႇ၊ ၼမ်တႄႉတႄႉ။ 0618766953 ၸၢႆးတီႉ ဢၼ်ၼၼ်ႉမၼ်းလီၶႃႈ၊ မၼ်းမီး 67 ၶႃႈ ႁႃမႂ်ႇၼႃႇ။ 67 18 67 ပိူၼ်ႈဢဝ်ၸိူဝ်းၼႆႉ ယႃႇပေဢဝ်လႃးလႃး။ ပေႃးၵႂႃႇသိုဝ်ႉၼႆ ယႃႇပေဢဝ် 18 ယႃႇပေဢဝ် 12 13 18 ယႃႇပေဢဝ် 27 37 67 ယႃႇပေဢဝ်ၼႃႇ။ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ပေႃႈသြႃႇ ဝၼ်းၸူမ်ဝၼ်းၽူး ပဵၼ်ဝၼ်းလႂ်ၶႃႈ။ တူၺ်းၶိုၼ်းၼႃႈတၢင်းလင်ဢႃႈ။ ပေႃႈသြႃႇႁေႃး 2 ဝၼ်းဢႃႈၼႃႇ၊ ႁေႃး 2 ဝၼ်းဢႃႈ ဝၼ်းၸူမ်ဝၼ်းၽူးၼႃႇ။ ဝၼ်းၸူမ် ႁဵတ်းႁႂ်ႈၸူမ်လူင်း၊ ဝၼ်းၽူး မျွၵ်ႈၵျူဝ်ႇ မျွၵ်ႈၸတႃႇ မျွၵ်ႈၸိုဝ်ႈသဵင် တႆႈတဵၼ်းၼမ်ႇပေႃႇ တႆႈတဵၼ်းၵျူဝ်ႇ တႆႈတဵၼ်းလၢပ်ႈၼႃႇ။ ပေႃးဝၼ်းၽူးၼႆႉၼႃႇ ပေႃးႁဝ်းႁဵတ်းဝၼ်းၽူးၼႆႉ ၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းၼမ်ၼႃႇ။ ဝၼ်းၽူးၼႆႉ တႆႈတဵၼ်းၵျူဝ်ႇ တႆႈတဵၼ်းလၢပ်ႈ တႆႈတဵၼ်းၼမ်ႇပေႃႇ တႆႈတဵၼ်းမဵတ်ႉတႃႇ ၸိူဝ်းၼႆႉၼႃႇ။ ပေႃးၽူးၼႆႉ ႁဵတ်းၵွင်ဢွင်ႇ တႆးႁဝ်းၼႆႉ မီးတၢင်းၵိၼ်မဵဝ်း တႆးႁဝ်းၼႆႉလီၼႃႇ။ ပိူၼ်ႈဝႃႈ ထူဝ်ႇၽူးၼႆဝႃႈ၊ ထူဝ်ႇၽူးၼႆ ပေႃးၵိၼ်ၼႃႇ ၽူးၼၼ်ႉၼႃႇၼေႃႈ။ ပွင်ၽူးၼႆ ပိူၼ်ႈၵေႃႈႁၼ်ၼႃႇ၊ ပွင်ၸူမ်ၼႆ ပိူၼ်ႈႁၼ်။ ၵတ်ႉၵႃႈလႃႈ ဢမ်ႇၸႂ်ႈထူဝ်ႇၸူမ်ဢႃႈၼေႃႈ၊ ပေႃးထူဝ်ႇၸူမ်ၼႆ ဢမ်ႇလူဝ်ႇၵိၼ်ဢႃႈ။ ပေႃးဝႃႈထူဝ်ႇၽူးၼႆ ပေႃးၵိၼ်ဢႃႈ ၽူးၶႃႈၼႃႇၼေႃႈ။ ၵူၼ်းႁဝ်းၼႆႉ ပွင်ၽူးၼႆတႄႉ ပိူၼ်ႈႁၼ်ဢႃႈၼႃႇ။ ၽူးယူင်ႈ ၽူးယူင်ႈ မၼ်းၸင်ႇမွၵ်ႇၵုမ်ႇမီးၼိူဝ်ၽႃႉပိူၼ်ႈဢႃႈ။ ၸၢႆးၶမ်းၵျေႃႇ 1848826706 ဢၼ်ၼႆႉဢမ်ႇလီၶႃႈ၊ 18 ၵေႃႈဢမ်ႇလီ 67 ၵေႃႈဢမ်ႇလီ ႁႃမႂ်ႇၶႃႈ။ ၼႂ်းဝႃႇ ၸွင်ႇလီပၢင်းၽြႃးၶႃႈဝႃႈ၊ ၼႂ်းဝႃႇ ပေႃးမိူင်းထႆးၼႆႉ ဢွၵ်ႇဝႃႇမိူဝ်ႈဝႃးၼေႃႈ၊ ဢွၵ်ႇဝႃႇမိူဝ်ႈဝႃး။ ပေႃးပဵၼ်ၵူၼ်းၼႆႉၼႃႇ ပိူၼ်ႈႁွင်ႉဝႃႈ ၵူၼ်းၸဝ်ႈၽႃႉ ဝႃႇၸဝ်ႈဝုၼ်ၼႆဝႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ ဢေႃႈ ဢေႃႈ မီးတၢင်းလႂ်ၶႃႈၼႆႉ။ ယူႇတၢင်းလင်ဝတ်ႉပႃႇပဝ်ႉၶႃႈ တီႈပိူၼ်ႈၶၢႆထူဝ်ႇၽူး ၶဝ်ႈသွႆးၼမ်ၼမ်ၶႃႈ။ ဢေႃႈ ၶႃႈမႃးမီးယူႇတီႈဝတ်ႉၼႆႉမိူဝ်ႈလဵဝ်ၶႃႈ။ ၶဝ်ႈမႃးတီႈပိူၼ်ႈၶၢႆထူဝ်ႇၽူး ၶဝ်ႈသွႆးၼႆႉ လူင်းမႃးတီႈပိူၼ်ႈၶၢႆထူဝ်ႇၽူးၼႆႉ မႃးတၢင်းလင်ၵျွင်း။ ဢေႃႈ တၢင်းၼႃႈၵျွင်းဢႃႈၼႃႇ။ တၢင်းလင်ႁႃႉ။ ဢေႃႈ တၢင်းႁွင်ႇၶႃႈၼေႃႈ။ ၸႂ်ႈ တၢင်းႁွင်ႇ မႃးတၢင်းႁွင်ႇသိုဝ်ႈသိုဝ်ႈ။ ဢေႃႈ ၵေႃႈတေဢွၵ်ႇၵႂႃႇတၢင်းလႂ်ၵေႃႈ ဢမ်ႇႁူႉယဝ်ႉၼၼ်ႉၼႃႇ။ ဢွၵ်ႇမႃးတၢင်းတူၼ်ႈမၢၵ်ႇၵႅင်း ႁေၵေႃႈ မီးတူၼ်ႈမၢၵ်ႇၵႅင်းတၢင်းလင်ဝတ်ႉၼႆႉ ႁေၵေႃႈ လူင်းမႃးတီႈပိူၼ်ႈၶၢႆ ထၢမ်ဝႃႈ ပိူၼ်ႈၶၢႆထူဝ်ႇၽူး ၶဝ်ႈသွႆးၵႃႈလႂ်ၼႆ ပေႃးၸႂ်ႈယူႇထႅဝ် ပိူၼ်ႈၶၢႆထူဝ်ႇၽူး ၶဝ်ႈသွႆးၼမ်ၼမ်ၼႆႉ ထူဝ်ႇၽူးၼမ်ၼမ်ဢႃႈ။ ဢေႃႈ ၶႃႈ ၶႃႈ။ ဢေႃႈ ပီႈ ဢွၵ်ႇၵႂႃႇတၢင်းတူၼ်ႈမၢၵ်ႇၵႅင်းၼၼ်ႉ လူင်းၼႆၶႃႈၼေႃႈ။ ဢွၵ်ႇတၢင်းတူၼ်ႈမၢၵ်ႇၵႅင်းလူင်းၶႃႈ။ မႃးတိၵ်းတိၵ်းဢႃႈ။ ဢေႃႈ မီးၽၵ်းတူ ၶႃႈ မီးၽၵ်းတူ ဢွၵ်ႇမႃးၶႃႈၼၼ်ႉ။ ဢေႃႈ ၶႃႈ ဢေႃႈ ၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸဝ်ႈၽြႃး ပေႃးမၼ်းပွင်ႇ ၸွင်ႇလီၶႃႈ။ ၽြႃးၼႆႉ ပေႃးပွင်ႇ ဢဝ်ပိူၼ်ႈဢဝ်ၵႂႃႇလူႇၵျွင်းဢႃႈ ယႃႇပေဝႆႉတီႈႁိူၼ်း။ ဢဝ်ၵူၺ်ႈသုၵ်းတႃး ဢဝ်ၶမ်းတဵၵ်းႁေ ဢဝ်ၵႂႃႇလူႇၵျွင်းႁေၼႃႇ ယႃႇပေဝႆႉတီႈႁိူၼ်းလႃးလႃး။ ၽြႃးပွင်ႇ ၽြႃးႁၵ်း ၽြႃးပွင်ႇ ၽြႃးႁၵ်း ယႃႇပေဝႆႉတီႈႁိူၼ်း။ ၽြႃး လၵ်ႉၶၼႃႇၶျူဝ်းၼႆႉ ပဵၼ်တီႈလႂ်ၵေႃႈယဝ်ႉ ပိူၼ်ႈဢဝ်ၵႂႃႇလူႇၵျွင်းတီႈ ပိူၼ်ႈဝႆႉတီႈႁိူၼ်းၼႃႇ။ လၵ်ႉၶၼႃႇၶျူဝ်း ပေႃးလၵ်ႉၶၼႃႇၶျူဝ်းၼႆႉ ယႃႇပေဝႆႉတီႈႁိူၼ်း ဢဝ်ၵႂႃႇပႅတ်ႈသဵင်ႈသဵင်ႈ ဢဝ်ၵႂႃႇဝႆႉတီႈၵျွင်းတႄႉတႄႉၼႃႇ ယႃႇပေဝႆႉတီႈႁိူၼ်းလႃးလႃး။ ပေႃးၸတ်းႁႃႉ ပေႃးမီးႁွႆးႁႃႉ ပေႃးမၼ်းႁၵ်းႁႃႉ ၸိူဝ်းၼႆႉ ယႃႇပေဝႆႉတီႈႁိူၼ်းၼႃႇ ဢဝ်ၵႂႃႇလူႇၵျွင်းတိၵ်းတိၵ်းၼႃႇ။ တူဝ်ၼပ်ႉဢၼ်လူဝ်ႇလႆႈဝႄႈ ပဵၼ်တူဝ်လႂ်ၶႃႈ။ ဢေႃႈ တူဝ်ၼပ်ႉဢၼ်လူဝ်ႇလႆႈဝႄႈၸမ်ႉ 12 13 18 ဢၼ်ၼႆႉလူဝ်ႇလႆႈဝႄႈၶႃႈ။ ဢေႃႈ 27 37 67 ဢၼ်ၼႆႉ လူဝ်ႇလႆႈဝႄႈၶႃႈၼႃႇ။ ယဝ်ႉၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ၶႆႇၵႆႇမၼ်းဢဝ်လုၵ်ႈလဵဝ်ၵူၺ်း။ ဢိူဝ်ႈ မႅၼ်ႈၼႃႇ၊ ၶႆႇၵႆႇဢဝ်လုၵ်ႈလဵဝ်ၵူၺ်း။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇ ပေႃးၵႂႃႇသိုဝ်ႉမၢႆၽူင်းမႂ်ႇၼႆႉ လူဝ်ႇလႆႈသတိလီလီ၊ ယႃႇပေၸႂ်ဝႆးၼႃႇ၊ ယႃႇပေၸႂ်ဝႆး၊ လူဝ်ႇလႆႈတင်ႈသမႃႇထိလီလီၼႃႇ။ ပေႃးဝႃႈ ၶႂ်ႈလႆႈမၢႆၽူင်းလီၼႃႇ မိူဝ်ႈသူယူႇတီႈႁိူၼ်းသူၼၼ်ႉ ၼင်ႈသမႃႇထိၵွၼ်ႇ၊ ၼင်ႈသမႃႇထိႁေ 15 မိၼိတ်ႉ။ ပေႃးၼင်ႈသမႃႇထိယဝ်ႉၼႆ ၸင်ႇၵွႆႈၵႂႃႇသိုဝ်ႉ။ ပေႃးသူၵႂႃႇသိုဝ်ႉ သူတေလႆႈမီးသတိ၊ ပေႃးမီးသတိ မီးသမႃႇထိၼႃႇ ပိၺ်ႇၺႃႇၵေႃႈပေႃႇမႃး။ ၵူၼ်းႁဝ်းၼႆႉ တေႁဵတ်းၵၢၼ်သင်ၵေႃႈယဝ်ႉ ထီႉၼိုင်ႈၼႆႉ ႁႂ်ႈၼင်ႈသမႃႇထိၵွၼ်ႇ။ ၼင်ႈသမႃႇထိ 10 မိၼိတ်ႉ 5 မိၼိတ်ႉ။ ပေႃးၼင်ႈသမႃႇထိယဝ်ႉၼႆ ၵၢၼ်ငၢၼ်းဢၼ်ႁဝ်းႁဵတ်းၼၼ်ႉ ယဝ်ႉၼမ်ဢႃႈ၊ ၵၢၼ်ငၢၼ်းဢၼ်ႁဝ်းႁဵတ်းၼၼ်ႉ ၶႅမ်ႉလႅပ်ႈဢႃႈ။ ၵူၼ်းႁဝ်းၵူႈၵေႃႉ ယႃႇပေလိုမ်းလႃးလႃးၼႃႇ၊ ၵူၼ်းႁဝ်းၵူႈၵေႃႉ ယႃႇပေလိုမ်းလႃးလႃး။ ပုၼ်ႈတႃႇတူဝ်ၵဝ်ႇတေလႆႈလီ၊ ပုၼ်ႈတႃႇတူဝ်ၵဝ်ႇတေလႆႈလီ၊ ပုၼ်ႈတႃႇတူဝ်ၵဝ်ႇတေလီၵူႈမဵဝ်းၼၼ်ႉ ပေႃးႁဝ်းဢမ်ႇၼင်ႈသမႃႇထိၼႆႉ ႁဝ်းဢမ်ႇႁူႉဝႃႈ တူဝ်ႁဝ်းပဵၼ်ၸိူင်ႉႁိုဝ်။ ပေႃးႁဝ်းၶႂ်ႈႁၼ်ၶိုၼ်းတူဝ်ႁဝ်း ဢၵျၢင်ႉႁဝ်း တၢင်းယၢမ်ႈႁဝ်း တၢင်းယုပ်ႈယွမ်းႁဝ်း တၢင်းၶိုၼ်ႈယႂ်ႇႁဝ်း ႁဝ်းတေလႆႈႁူႉ မိူဝ်ႈႁဝ်းၼင်ႈသမႃႇထိၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇၼင်ႈသမႃႇထိ 10 မိၼိတ်ႉ 5 မိၼိတ်ႉၼႃႇ၊ လူဝ်ႇၼင်ႈသမႃႇထိတိၵ်းတိၵ်းၶႃႈ။ ပေႃးၽႂ်ၼင်ႈသမႃႇထိ ၵေႃႉၼၼ်ႉပဵၼ်ၵူၼ်းတီႈႁဵတ်းၵၢၼ်ၶႅမ်ႉလႅပ်ႈ တႅတ်ႈတေႃးလီ ႁွႆးမၼ်းသေၶႃႇလီၼႃႇ။ ပေႃႈမႄႈပီႈၼွင်ႉၶဝ် ယႃႇပေထၢင်ႇဝႃႈ ၼင်ႈသမႃႇထိၼႆႉ မၼ်းတေဢမ်ႇပၼ်ၽွၼ်းလီၼႃႇ၊ ယႃႇပေထၢင်ႇၸိူင်ႉၼၼ်။ မၼ်းပၼ်ၽွၼ်းလီယႂ်ႇလူင်ၶႃႈ။ ၼႂ်းၽဝၸၢတ်ႈပၢၼ်ႁဝ်းၼႆႉ ႁဝ်းၼင်ႈသမႃႇထိႁေ 10 မိၼိတ်ႉ 5 မိၼိတ်ႉ ပေႃးၼႆ ပၼ်ၽွၼ်းလီယႂ်ႇလူင်။ ၼိုင်ႈၼႆႉ ပေႃးႁဝ်းတိုၼ်ႇမႃး ႁႂ်ႈႁဝ်းဢွၵ်ႇဢဵၼ်ဢွၵ်ႇႁႅင်းၼႃႇ။ ၶေႃႈထီႉၼိုင်ႈ တိုၼ်ႇမႃး ႁႂ်ႈဢွၵ်ႇဢဵၼ်ဢွၵ်ႇႁႅင်း။ ပေႃးဢွၵ်ႇဢဵၼ်ဢွၵ်ႇႁႅင်းယဝ်ႉၵေႃႈ ၵိၼ်ၼမ်ႉႁေၼႃႇ၊ ၵူႈဝၼ်းၵူႈဝၼ်း ပေႃးတိုၼ်ႇမႃးၼႆ လူဝ်ႇၵိၼ်ၼမ်ႉ ဢွၵ်ႇႁႅင်းၼႃႇ။ ပေႃးတေႁဵတ်းၵၢၼ် ႁႂ်ႈၼင်ႈသမႃႇထိ ၼင်ႈသေ 10 မိၼိတ်ႉ 5 မိၼိတ်ႉ ၸင်ႇၵွႆႈႁဵတ်းၵၢၼ်။ မၼ်းတႅတ်ႈၼႅတ်ႈ တႅတ်ႈတေႃးလီၶႃႈ၊ မၼ်းၶႅမ်ႉလီၶႃႈ။ ဢၼ်ၼႆႉ လၢႆးၵူဝ်းၵႂၢႆႇၼႆႉ ၵူဝ်းၵႂၢႆႇမိူၼ်ၸိူင်ႉလုင်းသြႃႇၼႆႉလီၼႃႇ။ ဢၼ်ၼႆႉ ၵူၼ်းၸၢႆးသၢမ်ၵေႃႉၼႆႉ ၵေႃႉၼိုင်ႈႁဵတ်းၵၢၼ်မၢၵ်ႈမီး ၵေႃႈပဵၼ်သထေး၊ ၵေႃႉၼိုင်ႈႁဵတ်းသူၼ်ႁဵတ်းၼႃး ၵေႃႈဢႃႇယုယိုၼ်းယၢဝ်း မီးလုၵ်ႈၼမ်၊ ၵေႃႉၼိုင်ႈသမ်ႉႁဵတ်းၵၢၼ်ၶုၼ် လႆႈပဵၼ်ဢမၢတ်ႈလူင်ၶုၼ်ႁေႃၶမ်းၶႃႈ။ ၼႆႉ ဢၼ်သၢမ်ၵေႃႉ ၵူၼ်းသၢမ်ၵေႃႉတၢင်းလင်ၶႃႈၼႆႉ ၵႂၢမ်းၶႄႇၼႆႉ ပိူၼ်ႈဝႃႈ ႁူၵ်းလုၵ်ႈသိဝ်ႉ။ ႁူၵ်းလုၵ်ႈသိဝ်ႉၼႆႉ ၶဝ်ပဵၼ်ၵူၼ်းၸၢႆးသၢမ်ၵေႃႉ ဢွင်ႇမၢၼ်တင်းသၢမ်ၵေႃႉ ယဝ်ႉၵေႃႈ ပဵၼ်ၵူၼ်းဢွင်ႇမၢၼ်တေႃႇၸူဝ်ႈသၢၵ်ႈ။ ၵေႃႉႁဵတ်းသူၼ်ႁဵတ်းၼႃး ၵေႃႈမီးလုၵ်ႈလၢင်းၼမ် ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း။ ၵေႃႉႁဵတ်းၵူၼ်းၵႃႉ ၵေႃႈပဵၼ်သထေးလူင် ပဵၼ်သထေးၸႂ်ဝုၼ်း ၸႂ်လီၸႂ်ငၢမ်း ၸႂ်ၵုသူဝ်ႇ။ ၵေႃႉပဵၼ်ၶုၼ် ၵေႃႈပဵၼ်ၶုၼ်မီးသိၼ်မီးထမ်း မီးထမ်းတြႃး ပဵၼ်ၵူၼ်းလီ လႆႈပဵၼ်ဢမၢတ်ႈလူင် တႂ်ႈၶုၼ်ႁေႃၶမ်း။ လႆႈဝႃႈၶဝ်သၢမ်ၵေႃႉပဵၼ်ၽူႈဢွင်ႇမၢၼ်ၼႃႇ ၼႂ်းသၢမ်ၵေႃႉၼႆႉ ၵူၼ်းၸၢႆးသၢမ်ၵေႃႉၼႃႇ။ ႁဝ်းၶႃႈႁၼ်ၸိူင်ႉၼႆၼႆႉ ႁဝ်းမီးႁႅင်းၸႂ်ၵူႈဝၼ်းၼႃႇ။ ပေႃးႁဝ်းၶႃႈႁၼ်ၸိူင်ႉၼႆ ႁဝ်းမီးႁႅင်းၸႂ်ၵူႈဝၼ်း။ ၵူၼ်းႁဝ်းၶႃႈၼႆႉ လူဝ်ႇမီးႁႅင်းတူဝ်ႁႅင်းၸႂ်တဵမ်ထူၼ်ႈၼႃႇ။ ပေႃးဝႃႈႁႅင်းတူဝ်ႁႅင်းၸႂ်ႁဝ်းၵႅၼ်ႇၶႅင်ၼႃႇ ဢွၵ်းဢေႃႁဝ်းၵေႃႈသွင်ႇၼႃႇ ဢွၵ်းဢေႃႁဝ်းၵေႃႈၸိုၼ်ႈသႂ်လီ။ ပေႃးႁဝ်းတေႁဵတ်းသင်ၼႆ ၼႂ်းၸႂ်ႁဝ်းလူဝ်ႇ ထီႉၼိုင်ႈၼႆႉ ၼႂ်းၸႂ်ႁဝ်းလူဝ်ႇမႃးဢွၼ်တၢင်း၊ ထၢတ်ႈၸႂ်ႁဝ်းလူဝ်ႇႁႅင်းဢွၼ်တၢင်း၊ ႁႅင်းၸႂ်ႁဝ်းလူဝ်ႇတဵမ်ထူၼ်ႈဢွၼ်တၢင်း။ ပေႃးထၢတ်ႈၸႂ်ႁႅင်းၸႂ်ႁဝ်းတဵမ်ထူၼ်ႈယဝ်ႉၼႆ ႁဝ်းမႃးလၢတ်ႈၵေႃႈၶႅမ်ႉ ႁဝ်းၵႂႃႇႁဵတ်းၵၢၼ်ၵေႃႈၶႅမ်ႉၼႃႇ။ မၼ်းလူဝ်ႇလုၵ်ႉတၢင်းၼႂ်းမႃးၶႃႈ။ ဢၼ်လီၼႆႉ လူဝ်ႇလုၵ်ႉတၢင်းၼႂ်းတူဝ်ႁဝ်း ၼႂ်းၸႂ်ႁဝ်းမႃး။ လွင်ႈဢဵၼ်ႁႅင်းၵေႃႈလီ လွင်ႈထၢတ်ႈၸႂ်ၵေႃႈလီ လွင်ႈၼမ်ႉၸႂ်ၵေႃႈလီ လွင်ႈပိင်ႇၺႃႇၵေႃႈလီ လွင်ႈဝႃႇသၼႃႇၵေႃႈလီ မၼ်းလုၵ်ႉၼႂ်းၸႂ်ႁဝ်းၶႃႈၼႆႉ ဢွၵ်ႇမႃးႁဵတ်းတၢင်းၼွၵ်ႈပုၼ်ႉၼႆႉ မၼ်းၶႅမ်ႉလႅပ်ႈၵူႈမဵဝ်းၶႃႈၼႃႇ။ ၸႂ်ႉၺၢၼ်ႇၸဵၼ်းၸႃးတူၺ်းၶႃႈ ၶေႃႈၵႂၢမ်းၶႃႈလၢတ်ႈၼႆႉၼႃႇ ၸႂ်ႉၺၢၼ်ႇၸဵၼ်းၸႃးတူၺ်း ႁႂ်ႈလႆႈမီးသတိ ဝီႇရိယ ႁႂ်ႈမီးသတိ မီးၺၢၼ်ႇပိင်ႇၺႃႇၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉမႃးၶႃႈ ႁပ်ႉတွၼ်ႈပီႈၼွင်ႉၵွၼ်ႇ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈ။ ဢဝ် ၶမ်းၸူဝ်ႈၶႃႈ ၶမ်းၸူဝ်ႈႁူပ်ႉၵၼ်ထႅင်ႈၶႃႈ။ ပေႃးတူဝ်တၼ်းၵွၼ်ႇၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉ ၽူႈထွမ်ႇငိၼ်းတင်းသဵင်ႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ငိုၼ်းမီးၶမ်း ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။